ၶႃႈ မႂ်ႇသုင်တႆးၵေႃႉၶဝ် တီႈၼႂ်းၾဵတ်ႉပုၵ်ႉ လႄႈ ယူႇထုပ်ႉ ၶဝ် ၸၢႆးသႅင် တင်းသဵင်ႈၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးႁူပ်ႉထူပ်းၵၼ် ၼႂ်းၵဵဝ်ႇလူၺ်ႈလွင်ႈ ႁဵၼ်းႁူႉလွင်ႈၵၢၼ်ငိုၼ်းၼႆႉၶႃႈၼေႃႈ။ ၵဵဝ်ႇလူၺ်ႈလွင်ႈဝၼ်းသီး ပိုတ်ႇဝၼ်းသီးၼႆႉၶႃႈၼေႃႈ။ ဢေႃႈၶႃႈ တႆးၵေႃႉၶဝ် ဢမ်ႇႁူႉဝႃႈ ၸွင်ႇမီးဝၼ်းသီးၵၼ် ဢမ်ႇႁူႉၶႃႈၼေႃႈ။ တၢင်းမိူင်းမၢၼ်ႈၶဝ် ဝူၼ်ႉၶဝ် တေႁွင်ႉဝႃႈ ပၢၼ်ႇၼႆၼၼ်ႉၶႃႈၼေႃႈ။ ဢေႃႈၶႃႈ သင်ဝႃႈမီးလႄႈ ဢမ်ႇမီးၵေႃႈ ယင်းတၵ်းတွင်ႈထၢမ်ၵၼ်ၶဝ်ႈမႃးလႆႈယူႇၶႃႈၼေႃႈ။ ဢေႃႈၶႃႈ ၸႂ်ႈဝႃႈ ပႆႇမီးဝၼ်းသီးလႄႈ ၶႂ်ႈပိုတ်ႇဝၼ်းသီးၼႆၵေႃႈ ႁဝ်းၶႃႈ ၸိူဝ်းမီးဝတ်ႉပၢတ်ႉသပွတ်ႉၼႆၵေႃႈ ဢဝ်ပၢတ်ႉသပွတ်ႉႁဝ်းဢေႃႈ တင်းဝႂ်ၵုမ်းလၢႆးငၢၼ်းႁဝ်း တင်းဝႂ်ၼၢႆးၸၢင်ႈႁဝ်းဢေႃႈၵေႃႈ ၵႂႃႇတီႈထၼႃးၶၢၼ်း ၵႂႃႇပိုတ်ႇဝၼ်းသီးၶႃႈၼႃႇၼေႃႈ။ ဝၼ်းသီးၼႆႉ ၸႂ်ႉသမ်လပ်းၽၢၵ်ႇငိုၼ်း ၵူတ်းငိုၼ်းၶႃႈၼေႃႈ။ ပေႃးဝႃႈႁဝ်းမီးငိုၼ်း 60,000 မၼ်းၼႆၵေႃႈ ႁဝ်းၵေႃႈ ၶဝ်ႈၵႂႃႇၽၢၵ်ႇဝႆႉတီႈၼႂ်းပၢၼ်ႇ တီႈၼႂ်းဝၼ်းသီးၶႃႈၼေႃႈ။ မိူၼ်ၼင်ႇမိူင်းမၢၼ်ႈၸိူဝ်းၼၼ်ႉၼၼ်ႉၶႃႈၼႃႇ ပေႃးမီး 600,000 ၼႆၵေႃႈ ဢဝ်ၵႂႃႇၽၢၵ်ႇ ပႂ်ႉဢဝ်ၶီႈလွၵ်ႇမၼ်း 1 ပီ 1 ပီ ႁဝ်းၸင်ႇၵွႆႈဢဝ်ၼႆၼၼ်ႉၶႃႈၼႃႇ။ မိူင်းထႆးၼႆႉၵေႃႈ မိူၼ်ၵၼ်ၵူၺ်းၶႃႈၼေႃႈ။ တႄႇဝႃႈ မိူင်းထႆးၼႆႉတႄႉ ၸိုဝ်ႈပၢၼ်ႇ ၸိုဝ်ႈဝၼ်းသီးမၼ်း မီးၼမ်ၼႃႇၶႃႈၼေႃႈ။ ၵသိၵွၼ်း ထႆးၽႃႇၼိတ်ႉ ၵုင်းထဵပ်ႈ ၵုင်းထဵပ်ႈဝႃႈ ၵုင်းထႆးဝႃႈ ၸိူဝ်းၼႆႉၼမ်ၼႃႇၶႃႈၼေႃႈ။ လႅဝ်ႉတႄႇႁဝ်းၶႂ်ႈပိုတ်ႇၶႃႈၼေႃႈ ပိုတ်ႇဝၼ်းသီးၸိုင်ၵေႃႈ ၼိုင်ႈၵေႃႉမီး ၼိုင်ႈဢၼ် သွင်ဢၼ် ၸိူဝ်းၼႆႉၵေႃႈ လီယူႇၶႃႈၼႃႇ။ ပေႃးဝႃႈ တႃႇဢၼ်ၼိုင်ႈ ဝႆႉၵဵပ်းငိုၼ်း ဝႆႉသႂ်ႇငိုၼ်း တႃႇၵဵပ်းငိုၼ်းႁဝ်း တႃႇဢၼ်ၼိုင်ႈ ဝႆႉပၼ် ဝႆႉသႂ်ႇ ပေႃးဝႃႈ ငိုၼ်းလိူၼ်သဵင်ႈ ၸဝ်ႈၼၢႆးႁဝ်းပၼ် ဢမ်ႇၼၼ်ၵေႃႈ ၸဝ်ႈၼၢႆးႁဝ်းဢူၼ်းမႃး ၸိူင်ႉၼၼ် တေဢူၼ်းမႃးၼႂ်းဝၼ်းသီးၶႃႈၼေႃႈ။ မၢင်တီႈ ၸိူဝ်းယူႇမိူင်းထႆးၼႆႉ မၢင်တီႈၵေႃႈ တေႁပ်ႉငိုၼ်းလူၺ်ႈ တေႁပ်ႉငိုၼ်းၵမ်းသိုဝ်ႈ ၸိူင်ႉၼၼ်ၶႃႈၼေႃႈ။ လၢတ်ႈႁဝ်းၵေႃႈ ၶႂ်ႈဢၢႆတႄႉၶႃႈၼေႃႈ။ ၶၢဝ်းဝၼ်းဢိတ်းၼိုင်ႈၶႃႈၼေႃႈ။ ငိုၼ်းႁဝ်းၼႆႉ မိူၼ်ၸိူင်ႉၼင်ႇဝႃႈၼၼ်ႉၶႃႈၼေႃႈ ပေႃးၶႂ်ႈဢွမ် ၶႂ်ႈၵဵပ်းႁွမ်ၼႆ ၼႂ်းဝၼ်းသီးၼႆႉ တေလႆႈသႂ်ႇ သုၼ်ႇမၢၵ်ႈ 100 ၶိုၼ်ႈၼိူဝ်ၵၼ်ၼႃႇ 10 ဝၢတ်ႇ 20 ဝၢတ်ႇ 50 ဝၢတ်ႇၼႆ တေသႂ်ႇဢမ်ႇလႆႈၵၼ်ၼေႃႈ။ မိူၼ်ၼင်ႇမိူင်းမၢၼ်ႈၵေႃႈ မိူၼ်ၼၼ်ၶႃႈၼေႃႈ။ ၵမ်ႈၼမ်ၵမ်ႈဢေႇ ႁႂ်ႈသႂ်ႇထိုင် 100,000 ၸိူင်ႉၼၼ်ၶႃႈၼႃႇၼေႃႈ။ ဢေႃႈၶႃႈ မိူၼ်ၵၼ်ၼႆ တွင်းၵၼ်ယူႇၶႃႈၼေႃႈ။ သင်ဝႃႈၶႂ်ႈၵႂႃႇပိုတ်ႇဝၼ်းသီးၶႃႈၼေႃႈ ႁႂ်ႈမီးပၢတ်ႉသပွတ်ႉလႄႈတင်း ဝႂ်ၶူမ်းလၢႆးငၢၼ်း ဝႂ်ၼၢႆးၸၢင်ႈ ၸိူင်ႉၼၼ်ၶႃႈၼေႃႈ။ ပုၼ်ႈတႃႇၸိူဝ်းၶႂ်ႈၵဵပ်းႁွမ်ၵေႃႈ ႁဝ်းဝႃႈ တီႈတၢမ်ႇသုတ်းမၼ်း 700 ၼႆႉ ယႃႇႁႂ်ႈယွမ်းၶႃႈၼေႃႈ။ ပေႃးဝႃႈ 1 ပီမႃးၵေႃႈ ႁဝ်းၵေႃႈတေလႆႈယူႇ မိုၼ်ႇပၢႆ 14,000 15,000 ၼၼ်ႉၶႃႈၼေႃႈ။ တႃႇ 1 ပီၵၼ်ၼႃႇ ႁဝ်းၵေႃႈ တွၵ်ႇတူၺ်းၼႂ်း ပေႃးမီးဢၼ်လဵၵ်ႉ ဢၼ်တွၵ်ႇၼၼ်ႉၶႃႈၼႃႇ ႁဝ်းၵေႃႈတွၵ်ႇတူၺ်းၼၼ်ႉၶႃႈၼေႃႈ။ ယၢင်ႇၼွႆႉ ၵမ်ႈၽွင်ႈဝႃႈ ႁဝ်းမႃးမိူင်းထႆးပဵၼ် 10 ပီ 20 ပီ ႁႂ်ႈဢမ်ႇမီးငိုၼ်းၼႆပွၵ်ႈၼႆႉ ပေႃးဝႃႈႁဝ်းဢမ်ႇၵဵပ်းႁွမ် ႁဝ်းၵေႃႈတိုၼ်းဢမ်ႇမီးလႆႈပွၵ်ႈၶႃႈၼေႃႈ။ ယွၼ်ႉပိူဝ်ႈၼၼ် ႁဝ်းသူၵေႃႈႁႃ ယၢင်ႇၼွႆႉ 300 ၵေႃႈ ႁႂ်ႈၵဵပ်းလႆႈၵွၼ်ႇၶႃႈလႃႈၼႃႇ။ ပေႃးဝႃႈၵဵပ်းလႆႈဝၼ်း 300 ၵေႃႈ ယိင်ႈၶႅၼ်းလီဢႃႈၼႃႇ။ 700 ၼႆႉ ၵူႈလိူၼ် ၵူႈလိူၼ်ၼႆႉ ယႃႇႁႂ်ႈတၢမ်ႇၶႃႈၼေႃႈ။ ပေႃးဝႃႈႁဝ်းၶႂ်ႈဝႆႉ ပေႃးဝႃႈႁဝ်းၶႂ်ႈပဵၼ်ၵူၼ်းရူၺ်း ၵူၼ်းမီးငိုၼ်းၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈငိုၼ်းႁဝ်းၼမ်မႃး ႁဝ်းၵေႃႈၵႂႃႇလူင်းတိုၼ်း ၵႃႉၶၢႆ ၶၢႆဢွၼ်ႊလၢႆႊ ၶဝ်ႈၵုမ်ႇၸွမ်းပိူၼ်ႈ ၶၢႆဢွၼ်ႊလၢႆႊ ၸိူင်ႉၼၼ်ၵၼ်ၼႃႇၼေႃႈ။ ပေႃးႁဝ်းၵုမ်ႇဝူၼ်ႉဝႃႈ ၵူဝ်ၺႃးပိူၼ်ႈယွၵ်ႇလႅၼ် ၸိူင်ႉၼၼ်ၵူၺ်းတႄႉ ႁဝ်းႁဵတ်းၵၢၼ်လုၵ်ႈၼွင်ႉပိူၼ်ႈ ဝၼ်းတေႃႇဝၼ်း ႁဝ်းတိုၼ်းဢမ်ႇမီးလႆႈၶႃႈ။ ပေႃးဝႃႈၶႂ်ႈလွတ်ႈပူၼ်ႉတၢင်းပဵၼ်လုၵ်ႈၼွင်ႉပိူၼ်ႈၵေႃႈ ႁဝ်းၵေႃႈတွင်ႈၵႃႉ တွင်ႈႁတ်းႁၢၼ် တွင်ႈႁတ်းလူင်းတိုၼ်း ၸိူင်ႉၼၼ်ၼႃႇၶႃႈၼႃႇၼေႃႈ။ မုၼ်းၼႃႇ ၵေႃႈႁူၵ်းလႄႈ လွၵ်ႇလူင် ယွၵ်ႇလႅၼ်ၸိူင်ႉၼၼ် မၼ်းၵေႃႈဢမ်ႇမီးၵူႈတီႈၵူႈတၢင်းၶႃႈၼေႃႈ။ တီႈဢၼ်ပိူၼ်ႈႁဵတ်းတႄႉ လႆႈတႄႉ ၸိူင်ႉၼၼ်ၵေႃႈ မီးတင်းၼမ်ၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ သူၵေႃႈႁႃ မီးငိုၼ်းၵဵပ်းႁွမ်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉတႄႉ မီးဝႆႉၼင်ႇၼႆၶႃႈၼေႃႈ။ ၸင်ႇၵွႆႈမႃးထူပ်းၵၼ်ထႅင်ႈ ၼႂ်းတွၼ်ႈၼႃႈၶႃႈ။ မႂ်ႇသုင်တင်းသဵင်ႈၶႃႈ။